ဝူဝ်းတႄႉ တေပွင်ႇၵႂႃႇ။ ဢူဝ်ႇၶေႇ။ ဝူဝ်းဢမ်ႇလႆႈၵိၼ်ယႃႈ ယိူဝ်ႈမၼ်းၼႆႉ။ ဢူၺ်း ၵႃႈႁႂ်ႈပတ်းဝၼ်းၼၼ်ႉ ဝူဝ်းဢမ်ႇၵဵဝ်ႇလႄႈဝႃႈ။ ယႃႇမိူတ်ႈမိုဝ်းၸဝ်ႈၸွမ်းၼႃႇ။ ဢူဝ်ႇၶေႇ။ ဢူဝ်ႈ ၸဝ်ႈႁႂ်ႈပွၼ်းၵျၢမ်းၼႃႇၼၼ်ႉ။ ပွၼ်းၵျၢမ်းၼႃႇၶႃႈၼေႃႈ။ ဢူဝ်ႇၶေႇ။ တူၺ်းဢမ်ႇႁၼ်ၶႃႈၼႆႉ။ ၼႆႉ ပွတ်းယႂ်ႇၼႃႇ။ ပွတ်းယႂ်ႇၵျၢမ်းၼႆႉ။ ဢူဝ်ႇၶေႇ။